မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈလီႁူႉလႄႈလီၾၢင်ႉ ၵၢၼ်ၸႂ်ႉတိုဝ်း AI။ မိူဝ်ႈလဵဝ်ၼႆႉ AI ၵေႃႈတေလႆႈဝႃႈမႃးႁႅင်းတႄႉၶႃႈၼေႃႈ။ မၢင်ၵေႃႉၵေႃႈႁႂ်ႈ AI ၸွႆႈၵၢၼ်ၸွႆႈငၢၼ်း ၵူၺ်းၵႃႈဝႃႈ ဢမ်ႇသင်ထုၵ်ႇၸၢင်ႈၺႃးဢဝ်တၢင်းၽိတ်းၼႆၶႃႈဢေႃႈ။ သင်ဝႃႈႁဝ်းၶႃႈဢမ်ႇလဵပ်ႈႁဵၼ်းတူၺ်း ပၵ်းပိူင်မၼ်းၼႆၼႃႇ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးတီႈမိူင်းၶႄႇၶႃႈ။ မိူဝ်ႈလဵဝ် တၢင်းၾၢႆႇလူင်ပွင်ၸိုင်ႈၶဝ် ဢၼ်ပဵၼ်ႁွင်ႈၵၢၼ် CAC ၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶလိပ်ႉဝီႇတီႇဢူဝ်ႇ ဢၼ်ဢဝ် AI ႁႄႉၵေႃႈ ၸွႆႈႁဵတ်းသၢင်ႈ ဢမ်ႇဝႃႈတေပဵၼ်တႅမ်ႈၶေႃႈၵႂၢမ်း ၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ သဵင် လႆႈၸိူဝ်းၼႆႉၼႆၶႃႈၼႃႇ တေလႆႈတိတ်းပၢႆႉတႅမ်ႈဝႆႉ တႅတ်ႈတႅတ်ႈလႅင်းလႅင်းဝႃႈ ဢၼ်ၼႆႉၼႆႉပဵၼ် AI ႁဵတ်းၶႃႈဢေႃႈၼႆၼေႃႈ။ ၶေႃႈထီႉသွင်ၶႃႈ ၽူႈလႂ်ၽႂ်သမ်ႉ တေလႆႈဢဝ်ပုၼ်ႈၽွၼ်းၽွင်ႈ တေလႆႈတိုဝ်းၵမ်ၸွမ်းၽွင်ႈလႃႇ။ ပေႃးဝႃႈၼႆၸိုင် ၵေႃႈပဵၼ်ပလႅတ်ႉၾွမ်ႇ ဢမ်ႇဝႃႈတေပဵၼ် TikTok Douyin Baidu WeChat လႆႈၸိူဝ်းၼႆႉၶႃႈ တေလႆႈမီးပိူင်ၵူတ်ႇထတ်းတူၺ်းဝႃႈ ၵူၼ်းၵေႃႉၼႆႉၼႆႉၼႆ ၶဝ်ႁဵတ်းၸွမ်းၼင်ႇပိူင်ဢၼ်တမ်းဝၢင်းဝႆႉယူႇႁႃႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၵူၼ်းတီႈဢၼ်ႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးၼၼ်ႉၶႃႈ သင်ဝႃႈဢဝ် AI မႃးၸွႆႈၵၢၼ်ၸွႆႈငၢၼ်း ပေႃးဝႃႈၼႆၸိုင် ၸဝ်ႈၵဝ်ႇၼၼ်ႉ တေလႆႈတႅမ်ႈတႅတ်ႈတႅတ်ႈလႅင်းလႅင်းဝႃႈ ဢၼ်ၼႆႉပဵၼ်ၼမ်ႉမိုဝ်း AI ႁဵတ်းဢွၵ်ႇမႃးၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် တေလႆႈႁဵတ်းလၢႆးၼမ်ႉၼႆၶႃႈ။ လၢႆးၼမ်ႉတၢင်းဢင်းၵိတ်ႉၶဝ်တေႁွင်ႉဝႃႈ watermark ၼႆၶႃႈဢေႃႈ။ တေလႆႈမီးလၢႆးၼမ်ႉတီႈဢၼ်မွတ်ႇဢွၵ်ႇလႆႈယၢပ်ႇ မိူၼ်ၸိူင်ႉဝႃႈ ၽူႈလႂ်ၽႂ် ဢဝ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉၵႂႃႇတၢင်ႇတီႈလႂ်ၸိူင်ႉႁိုဝ်ၼႆၵေႃႈ မၼ်းတေမီးလၢႆးၼမ်ႉတိတ်းၸပ်းဝႆႉယူႇ မၼ်းဢမ်ႇၸၢင်ႈမွတ်ႇဢွၵ်ႇလႆႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁႂ်ႈတႅမ်ႈဝႃႈ သၢင်ႈလူၺ်ႈ AI ဝႃႈသင်ဝႃႈၸိူင်ႉၼႆၼႆၶႃႈ။ ပေႃးယဝ်ႉၵေႃႈ တေလႆႈမီးပႃးၶေႃႈၵႂၢမ်းပၼ်ၾၢင်ႉတိူၼ် တႅတ်ႈတႅတ်ႈလႅင်းလႅင်း မိူၼ်ၸိူင်ႉၼင်ႇဝႃႈ ၶလိပ်ႉဝီႇတီႇဢူဝ်ႇၶႅပ်းႁၢင်ႈဢၼ်ၼႆႉ သၢင်ႈလူၺ်ႈ AI ၼႃႇ ဢမ်ႇၸႂ်ႈၵူၼ်းႁဵတ်းၶႃႈ ပဵၼ် AI ႁဵတ်းၶႃႈၼႆ တေလႆႈတႅမ်ႈၾၢင်ႉပၼ်ဝႆႉၸိူင်ႉၼႆ တႅတ်ႈတႅတ်ႈလႅင်းလႅင်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တီႈႁဝ်းၶႃႈတႅမ်ႈႁူဝ်ၶေႃႈ ထႅၵ်ႉမၼ်းၼၼ်ႉၶႃႈ ၵေႃႈတေလႆႈတႅမ်ႈပႃးဝႃႈ ဢၼ်ၼႆႉပဵၼ် AI ၶႃႈ ၸိူင်ႉၼႆၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ တၢင်းၾၢႆႇလူင်ပွင်ၸိုင်ႈၶဝ် သမ်ႉဢွၵ်ႇပိူင်ၸိူင်ႉၼႆမႃးလႃႇ ပေႃးဝႃႈၼႆၸိုင် ပိူဝ်ႈတႃႇႁႄႉၵင်ႈၶၢဝ်ႇတူဝ်ႈၶၢဝ်ႇပွမ်ၼႆၶႃႈ။ ပိူဝ်ႈတႃႇႁႄႉၵင်ႈလွင်ႈဢဝ် AI ၼႆႉၵႂႃႇသၢင်ႈၶႅပ်းႁၢင်ႈ လွင်ႈတၢင်းဢၼ်တီႈမၼ်းဢမ်ႇၸႂ်ႈဢၼ်ၵိူတ်ႇၶိုၼ်ႈတႄႉႁဵဝ်ႇၵေႃႈ ဢဝ်မႃးပိုၼ်ၽႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တိုၼ်ႇၵၼ်ၵူဝ်ၵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈ ၼႂ်းတူင်ႇဝူင်းႁဝ်းၶႃႈၵေႃႈ မၼ်းမီးမႃးယဝ်ႉၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁႃႉ မိူၼ်ၸိူင်ႉဝႃႈ ဢူဝ်း ၽႅၼ်ႇလိၼ်ဝႆတီႈၼၼ်ႈတီႈၼႆႈဝႃႈ ၼမ်ႉထူမ်ႈတီႈၼၼ်ႈဝႃႈ ပဵၼ်ၼီႈပဵၼ်ၼႆဝႃႈၼႆ ဢၼ်တႄႉမၼ်းဢမ်ႇၸႂ်ႈဢၼ်တႄႉ ၵူၺ်းၵႃႈဝႃႈမၼ်းပဵၼ် AI ႁဵတ်း ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ပိူဝ်ႈတႃႇလူတ်းယွမ်းပၼ်ႁႃ deepfake ၼႆၶႃႈ ပိူဝ်ႈတႃႇႁႄႉၵင်ႈလွင်ႈတတ်းတေႃႇ ၵႂႃႇဢဝ်ႁၢင်ႈပိူၼ်ႈမႃးသႂ်ႇႁၢင်ႈတူဝ်ၸဝ်ႈၵဝ်ႇ မိူၼ်ၸိူင်ႉဝႃႈ ဢဝ်ႁၢင်ႈၸၢႆးၸိူင်းၼၢင်းၸိူင်း မႃးတတ်းတေႃႇၸိူင်ႉၼၼ်ၸိူင်ႉၼႆ ဢဝ်ႁၢင်ႈၵူၼ်းၸိုဝ်ႈသဵင်ယႂ်ႇ မႃးတတ်းတေႃႇၸိူင်ႉၼၼ်ၸိူင်ႉၼႆၼႆၶႃႈ။ မၼ်းပဵၼ်လွင်ႈတီႈလႅၼ် မိူၼ်ၸိူင်ႉဝႃႈ ဢဝ်ႁၢင်ႈၸၢႆးၸိူင်းၼၢင်းၸိူင်းၶဝ် မႃးယိပ်းႁၢင်ႈတၢင်းၵိၼ်တၢင်းယႅမ်ႉႁႂ်ႈၼႆၵေႃႈ ၼၢင်းၸိူင်းၸၢႆးၸိူင်းဢၼ်ၼႆႉၵေႃႈၵိၼ် သင်သင် ႁႂ်ႈၼႆၵေႃႈ ပိူဝ်ႈတႃႇလႅၼ်တႃၵူၼ်းမိူင်း ႁႂ်ႈၵူၼ်းမိူင်းယုမ်ႇတႄႉၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈဢၼ်ၼိုင်ႈၼႆၵေႃႈ ပိူဝ်ႈတႃႇၵႅတ်ႇၵင်ႈၵူၼ်းတူၺ်းၶႃႈ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ တေလႆႈႁပ်ႉႁူႉတႅတ်ႈတႅတ်ႈလႅင်းလႅင်းဝႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉ ပဵၼ် AI ႁဵတ်းႁႃႉ ၵူၼ်းႁဵတ်းႁႃႉ လႆႈၸိူင်ႉၼႆၼႆဢေႃႈ။ သင်ဝႃႈဢမ်ႇတိုဝ်းၵမ်ႁဵတ်းၸွမ်း ပေႃးဝႃႈၼႆၸိုင် ႁမ်ႉတေၺႃးဢဝ်တၢမ်ႇၸိူင်ႉႁိုဝ် ပလႅတ်ႉၾွမ်ႇၶဝ်ၼၼ်ႉၵေႃႈ တေၺႃးၼႆၶႃႈၼေႃႈ။ သင်ႇပိၵ်ႉႁႃႉ ဢမ်ႇၼၼ်ၵေႃႈ မႂ်ငိုၼ်းတင်းၼမ်တင်းလၢႆၼႆၶႃႈ။ ၵူၼ်းၵေႃႉဢၼ်ႁဵတ်းၼၼ်ႉၵေႃႈၼႆ တေၸၢင်ႈၺႃးပိၵ်ႉပႅတ်ႈ ဢၵွင်ႉၶွင်တူဝ်ၸဝ်ႈၵဝ်ႇသေ ၺႃးဢဝ်တၢင်းၽိတ်းၸွမ်းၼင်ႇမၢႆမီႈဝၢၼ်ႈမိူင်းပႃးၼႆၶႃႈဢေႃႈ။ မႃး ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢၼ်ၼႆႉပဵၼ်တီႈမိူင်းၶႄႇလူင် မၼ်းၵဵဝ်ႇႁၢင်ႈႁဝ်းယူႇၼႆ။ ပီႈၼွင်ႉၶႃႈ ဢၼ်ယူႇဝႆႉတီႈမိူင်းၶႄႇသေ ႁပ်ႉထွမ်ႇယူႇ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉၼႆၶႃႈၼႃႇ။ ၶၢဝ်ႇငၢဝ်းဢၼ်ၼႆႉၼႆႉ ပဵၼ်သိုဝ်ႇၶၢဝ်ႇထႆးၶဝ် ပိူၼ်ႈဢဝ်မႃးပိုၼ်ၽႄႈၶႃႈဢေႃႈ။ ပိူၼ်ႈလၢတ်ႈဝႃႈ ပဵၼ်သမ်ႉဝႃႈ တီႈၼႂ်းမိူင်းထႆးၼႆႉ ဢမ်ႇပႆႇမီးမၢႆမီႈၵဵဝ်ႇၵပ်းလွင်ႈ AI ၵမ်းသိုဝ်ႈဝႃႈၼႆသေတႃႉၵေႃႈ မၼ်းသမ်ႉမီးဝႆႉယူႇ မၢႆမီႈၵဵဝ်ႇလူၺ်ႈလွင်ႈၶွမ်ႇပိဝ်ႇတိူဝ်ႇ ၸိူင်ႉၼႆၶႃႈၼႆႉ။ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ ၼိုင်ႈၶႃႈၼႃႇ သင်ဝႃႈႁဵတ်းၶလိပ်ႉဝီႇတီႇဢူဝ်ႇႁၢင်ႈ ဢမ်ႇၼၼ်ၵေႃႈ သျႄးၶေႃႈမုၼ်း တီႈဝႃႈမၼ်းဢမ်ႇၸႂ်ႈဢၼ်တႄႉ ပေႃးၼႆ မၼ်းၵေႃႈၸၢင်ႈၺႃးဢဝ်တၢင်းၽိတ်း ၽရဘ ၶွမ်ႇပိဝ်ႇတိူဝ်ႇ မ 14 ၼႆၶႃႈဢေႃႈ။ သင်ဝႃႈမီးၵူၼ်းသေၵေႃႉၵေႃႉၶႃႈၼႃႇ ဢဝ် AI ၼႆႉ သၢင်ႈၶိုၼ်ႈလွင်ႈတီႈဢၼ်မၼ်းဢမ်ႇၸႂ်ႈလွင်ႈတႄႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တူၵ်းဢူၵ်းတူၵ်းၸႂ် ၸိူင်ႉၼႆၼႆ ၸၢင်ႈၺႃးတူၵ်းၶွၵ်ႈၼႆႉ 5 ပီ မႂ်ငိုၼ်း 100,000 ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တင်းတၢမ်ႇမႂ်ငိုၼ်းၼႆၶႃႈ။ ထီႉသွင်ၼႆၶႃႈ ၵႂႃႇဢဝ်ၸိုဝ်ႈသဵင်ပိူၼ်ႈမႃးႁႃႉ ဢဝ်ႁၢင်ႈပိူၼ်ႈမႃးႁႃႉ လႄႈ ၸိူဝ်းၼႆႉၵေႃႈ ၺႃးၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢဝ် AI သေ သၢင်ႈၶႅပ်းႁၢင်ႈ ဢမ်ႇၼၼ်ၵေႃႈ ၶေႃႈၵႂၢမ်း ၶလိပ်ႉဝီႇတီႇဢူဝ်ႇ ဢီႈသင်ၵေႃႈယဝ်ႉၶႃႈ တီႈႁဵတ်းႁႂ်ႈပိူၼ်ႈလႆႈတိူဝ်ႉၶိုၵ်ႉ ၸိုဝ်ႈသဵင် သရေႇၼႃႈတႃ ၵႂႃႇပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ပိူၼ်ႈ ဢမ်ႇၼၼ်ၵေႃႈ ႁဵတ်းႁႂ်ႈၵူၼ်းတင်းၼမ်ၼႆႉ ၵႂႃႇၸင်းပိူၼ်ႈ ႁႃႉသင်ႁႃႉလႄႈ ၸိူဝ်းၼႆႉၵေႃႈ ၸၢင်ႈၺႃးၶွၵ်ႈ 1 ပီ မႂ်ငိုၼ်း 20,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇမႂ်ငိုၼ်း လႄႈ တင်းတၢမ်ႇၶွၵ်ႈၼႆၶႃႈဢေႃႈ။ ၽူႈလႂ်ၽႂ်သမ်ႉတေၺႃးဢဝ်တၢင်းၽိတ်းလႃႇ ပေႃးဝႃႈၼႆၸိုင်ၼႆ ၵူၼ်းတီႈဢၼ်သၢင်ႈၶလိပ်ႉဝီႇတီႇဢူဝ်ႇဢွၵ်ႇမႃးၼၼ်ႉယဝ်ႉၼႆၶႃႈ ပႃးၸဵမ်ၵူၼ်းသျႄးမၼ်း ဝႃႈသင်ဝႃႈၸိူင်ႉၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းပႃးၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းသမ်ႉပဵၼ်ႁဵတ်းၼႆၶႃႈၼႆ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၼႆႉ ၶဝ်တေဢွၵ်ႇမႃးလၢတ်ႈ ႁဵတ်းၶလိပ်ႉဝီႇတီႇဢူဝ်ႇ ၶႅပ်းႁၢင်ႈ ဝႃႈသင်ဝႃႈၸိူင်ႉၼႆ ႁႄႉၵေႃႈ လႃႇဝႃႈ ၵေႃႉၼၼ်ႉပဵၼ်ၼီႈ ၵေႃႉၼႆႉပဵၼ်ၼႆ ပိူၼ်ႈပဵၼ်တႄႉ ဢမ်ႇပဵၼ်တႄႉ တႄႉၵေႃႈဢမ်ႇႁူႉၼႃႇ သႂ်ႇႁၢႆႉပိူၼ်ႈ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၵူၼ်းလူၵူၼ်းတူၺ်းမၼ်းသမ်ႉ ထၢင်ႇဝႃႈပဵၼ်ဢၼ်တႄႉ ၵႂႃႇလႃႇ ၵႂႃႇဝႃႈ ၵႂႃႇသျႄး မၼ်းၼႆႉၵေႃႈ မၼ်းမိူၼ်ၸိူင်ႉဝႃႈ ၵႂႃႇၵမ်ႉထႅမ်ဝႃႈ ၵူၼ်းၵေႃႉၼႆႉၼႆႉ လႃႇဝႃႈ ၵူၼ်းၵေႃႉၼႆႉၼႆႉ ထုၵ်ႇမႅၼ်ႈ သင် ႁဵတ်းၼႆႁေ ၵူၺ်းၵႃႈဝႃႈ ၵူၼ်းၵေႃႉၼၼ်ႉသမ်ႉ ဢမ်ႇလႆႈႁဵတ်းၽိတ်းတႄႉၼႆ ဢၼ်ၼႆႉၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈႁၼ် ၵူၼ်းမၢင်ၵေႃႉၵေႃႉ တီႈဢၼ်ပိူၼ်ႈၵႆႉဢွၵ်ႇမႃးဝႃႈတႂ်ႈဝႃႈၼိူဝ် လႃႇၵေႃႉၼၼ်ႉဝႃႈၵေႃႉၼႆႉ ဢမ်ႇၼၼ်ၵေႃႈ ပိုၼ်ၽႄႈၶလိပ်ႉ ဢၼ်တီႈလၢၵ်ႇလၢၵ်ႇလၢႆးလၢႆးလႄႈ ၸိူဝ်းၼႆႉ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉယူႇၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ လွင်ႈဢဝ် AI ၼႆႉ သၢင်ႈပဵၼ်ႁၢင်ႈၸၢႆးၸိူင်းၼၢင်းၸိူင်း ဢမ်ႇၼၼ်ၵေႃႈ ၵူၼ်းသေၵေႃႉၵေႃႉ ႁႅဝ်လႄႈ ၵႂႃႇပိုၼ်ၽႄႈ ၵႂႃႇတႅမ်ႈ ၵႂႃႇဝႃႈ ၼႂ်းတၢင်းတီႈဢမ်ႇလီ ဝႃႈသင်ဝႃႈၸိူင်ႉၼႆ ဢၼ်ၼႆႉ ၺႃးဢဝ်တၢင်းၽိတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပၵ်းပိူင်ၵေႃႈ မႃးႁႅင်းလႄႈ ႁၢဝ်ႈၵႅမ်ႉတႄႉၼႆၶႃႈၼႃႇ။ ပဵၼ်သမ်ႉဝႃႈ ႁဝ်းၶႃႈယူႇဝႆႉၼႂ်းၵၢပ်ႈပၢၼ် တီႈၶိုတ်းၵၢပ်ႈၶိုတ်းပၢၼ် ဝႃႈၼႆသေတႃႉ ပေႃးဝႃႈႁဝ်းၶႃႈ ဢမ်ႇႁဵၼ်းႁူႉလွင်ႈပၵ်းပိူင်လႄႈ ဢမ်ႇသတိႁဵတ်းၸႂ်ၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈမိူၼ်ၵၼ် ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ ပေႃးႁဝ်းၶႃႈမႃးတူၺ်းၼႂ်းတူင်ႇဝူင်းတႆးႁဝ်း မိူဝ်ႈလဵဝ်ၵေႃႈ မၼ်းမီးမႃးယဝ်ႉၶႃႈၼႃႇ။ ၶႃႈတေယွၼ်းယုၵ်ႉၼႄတူဝ်ယၢင်ႇမၼ်းၼႆၶႃႈဢေႃႈ။ မိူဝ်ႈပွၵ်ႈၼိုင်ႈၼႆႉ ပီႈၼွင်ႉၶႃႈတေႁၼ်မႅၼ်ႈယူႇၶႃႈၼေႃႈ ၵူၼ်းတႆးၼႆၶႃႈၼႃႇ ၶဝ်ၵေႃႈဢဝ် AI ၼႆၶႃႈ ႁဵတ်းမိူၼ်ၸိူင်ႉဝႃႈ သႂ်ႇသိူဝ်ႈၶူဝ်းသိုၵ်း ၵႂႃႇႁေႃႈႁိူဝ်းမိၼ်ႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈ။ ႁႄႉလႅဝ် ႁႄႉၵေႃႈ မၼ်းႁဵတ်းႁႂ်ႈၵူၼ်းဝၢၼ်ႈမၢင်ၵေႃႉၶႃႈၼႃႇ မိူၼ်ၸိူင်ႉပေႃႈထဝ်ႈမႄႈၵႄႇၼႆႉ ပိူၼ်ႈၵေႃႈသမ်ႉထၢင်ႇဝႃႈပဵၼ်ဢၼ်တႄႉမၼ်း ပိူၼ်ႈၵေႃႈတိုၼ်ႇတႃတိုၼ်ႇၸႂ်ၼႃႇ ပိူၼ်ႈၵေႃႈဝႃႈ ဢူဝ်း ဢၢႆႈၸၢႆးဢွၼ်ႇၵေႃႉၼၼ်ႉၼႃႇ ၵတ်ႉၶႅၼ်ႇပေႇၸႂ်တူၺ်းလူး မၼ်းၸၢင်ႈၵႂႃႇႁေႃႈႁိူဝ်းမိၼ်ႁေ ၸိူင်ႉၼၼ်ၸိူင်ႉၼႆ ၵႄႈၼႃႇ သင်သေၼႆ ၵူၼ်းဝၢၼ်ႈပိူၼ်ႈထၢင်ႇဝႃႈပဵၼ်ဢၼ်တႄႉ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းၶလိပ်ႉဝီႇတီႇဢူဝ်ႇမၢင်ဢၼ်ၼႆႉ ဢမ်ႇလႆႈတႅမ်ႈဝႆႉပႃးဝႃႈ ဢၼ်ၼႆႉပဵၼ် AI ၼႃႇ ဢမ်ႇၼၼ်ၵေႃႈ ဢမ်ႇလၢတ်ႈၼၼ်ႉၶႃႈၼႃႇၼေႃႈ။ ဢၼ်တႄႉမၼ်းၼႆႉ လူဝ်ႇလႆႈလၢတ်ႈဝႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတင်းသဵင်ႈၶႃႈ။ မိူဝ်ႈၼႆႉတႄႉၵေႃႈ ၶႃႈႁဝ်းတေၸၢမ်းႁဵတ်းတူၺ်း AI ၸိူင်ႉၼၼ်ၸိူင်ႉၼႆၶႃႈၼႆ ၵူၼ်းတူၺ်းၵေႃႈ တေႁူႉပွင်ႇၵမ်းလဵဝ်ၼၼ်ႉၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ၶဝ်သမ်ႉဢမ်ႇလႆႈလၢတ်ႈပႃးၸိူင်ႉၼၼ်ၼႆသေလႄႈ ႁဵတ်းႁႂ်ႈၵူၼ်းဝၢၼ်ႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ ထၢင်ႇဝႃႈမၼ်းပဵၼ်ဢၼ်တႄႉ ႁဵတ်းၼၼ်ယဝ်ႉၼႆၶႃႈ။ ၵွပ်ႈၼၼ်လႄႈ လီလႆႈၾၢင်ႉၼႆၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈဢဝ် AI ႁဵတ်း ႁဝ်းလူဝ်ႇလႆႈလၢတ်ႈၵမ်းလဵဝ်ဝႃႈ ဢၼ်ၼႆႉပဵၼ် AI ၶႃႈ ၼႆၼၼ်ႉၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။